မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ထီႇဝီႇ RFA ၾၢႆႇတႆး တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ၶႃႈပဵၼ် ၼၢင်းယႂ်ႇႁွမ်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၼႂ်းမိူင်းတႆးၼႆႉ ပၼ်ႁႃယႃႈမဝ်းၵမ် လိူင်ႇၼမ်။ ယွၼ်ႉပိူဝ်ႈယႃႈမဝ်းၵမ်လိူင်ႇၼမ်လႄႈ ပၼ်ႁႃယုင်ႈယၢင်ႈ ၶႃႈႁႅမ်ၵၼ်တၢႆ ၶီႈလၵ်ႉၸၵ်ႉၶူတ်ႇ ႁဵတ်းႁႂ်ႈပေႃႈမႄႈလႆႈပဵၼ်ၼမ်ႉႁူၼမ်ႉတႃ ႁဵတ်းႁႂ်ႈလုၵ်ႈလၢင်းလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇ။ တႃႇတေပဵၼ် ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းၸိုင်ႈတႆးပွတ်းႁွင်ႇၼႆသေ ၸၢႆးဝၼ်းလႅင်းၶမ်း ၽွင်းတႅၼ်းသၽႃးၸိူဝ်ႉၸၢတ်ႈ လႆႈဢဝ်ဢုပ်ႇၵုမ် ၼႂ်းပၢင်ၵုမ်သၽႃး ၵၢင်ၸႂ်တင်းၼမ် ႁပ်ႉႁွင်းၵမ်ႉထႅမ် ႁႂ်ႈပဵၼ်ၽႅၼ်ၵၢၼ် တႃႇတေၽဵဝ်ႈယႃႈမဝ်းၵမ်ၵႂႃႇ။ ဢိင်ၼိူဝ် ၸၢႆးဝၼ်းလႅင်းၶမ်း လၢတ်ႈယိုၼ်ႈၼႂ်းသၽႃး တႃႇၵႄႈလိတ်ႈပၼ်ႁႃယႃႈမဝ်းၵမ်သေ ဝၼ်းထီႉ 2 လိူၼ်ဢေႃးၵၢတ်ႉ ပူၼ်ႉမႃးၼႆႉ ပၢင်ၵုမ်သၽႃးၸိူဝ်ႉၸၢတ်ႈ တီႈၼေႇပျီႇတေႃႇ ဢုပ်ႇဢူဝ်းတႅပ်းတတ်းပၼ်ႁႃယႃႈမဝ်းၵမ် ပဵၼ်ၶဵၼ်လူင်တႃႇၸိူဝ်ႉၸၢတ်ႈသေ တူၵ်းလူင်းတေၸတ်းၵၢၼ်ၵႄႈလိတ်ႈၵႂႃႇ။ ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ ဢူးမၼ်းဝိၼ်းၶၢႆႇတၢၼ်း ႁပ်ႉႁွင်းမၵ်းမၼ်ႈ ၼႂ်းပၢင်ၵုမ်သၽႃး သဵင်ၵၢင်ၸႂ်ၽူႈတႅၼ်း 205 ၵေႃႉၼၼ်ႉ ႁၼ်လီၵမ်ႉထႅမ် 200 ၵေႃႉ သၢၼ်ၶတ်းၼိုင်ႈၶႅပ်း ဢမ်ႇတွတ်ႈၶႅပ်းၵၢင်ၸႂ်သီႇၵေႃႉ။ ၼၼ်ႉလႆႈတၢင်ႇလွင်ႈယႃႈမဝ်းၵမ် ႁႂ်ႈၺွပ်းပၼ်ၼေႃႈ။ ၵွပ်ႈသင်ၼႆ ၼႂ်းဝဵင်းမိူင်းတႆးႁဝ်းၶႃႈၼႆႉ ၵူႈတီႈတီႈၼႆႉ ၶႂ်ႈဝႃႈၵူႈပွၵ်ႉ ၵူႈဝၢၼ်ႈၼႆႉ မီးတီႈၶၢႆယႃႈၼေႃႈ ၼိုင်ႈလင်ၵေႃႈ သွင်လင်ၼႃႇ တီႈသုတ်းၼမ်ၼႃႇၵႃႈ။ ၸိူင်ႉၼၼ်လႄႈ ၼႆႉမၼ်းၸင်ႇတေပဵၼ်ၼႆ ႁႂ်ႈလႆႈၺွပ်းပၼ် တီႉပၼ်ၼေႃႈ။ ထႅင်ႈဢၼ်ႁႂ်ႈ ႁႂ်ႈပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈၽေးယႃႈမဝ်းၵမ် ထႅင်ႈၵမ်းလိုၼ်းတႄႉၵေႃႈ ပဵၼ်လွင်ႈဢၼ် ႁႂ်ႈၶိုၼ်းႁဵတ်းတီႈဢၼ်ပူၵ်းပွင် မူၼ်ႉမႄး တီႈဢွင်ႈတတ်းပၼ်လႆႈ ၸိူဝ်းဢၼ်ၵူၼ်းထုၵ်ႇၺႃးၼေႃႈ ပဵၼ်ၶီႈၶႃႈယႃႈမဝ်းၵမ်ယဝ်ႉ ႁႂ်ႈလႆႈၼႆႉ ႁႂ်ႈၽဝၶဝ်ၶိုၼ်းလႆႈ ၸုၵ်းမၼ်ႈမႃးလႆႈၼႆႉ။ ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် ၸၢတ်ႈၸိုင်ႈလုမ်ႈၾႃႉ ပိုၼ်ၽၢဝ်ႇ မိူဝ်ႈဝၼ်းၽဵဝ်ႈမူၺ်ႉယႃႈမဝ်းၵမ်လုမ်ႈၾႃႉၼၼ်ႉဝႃႈ ၼႂ်းမိူင်းတႆးၼႆႉ သူၼ်ယႃႈလူတ်းယွမ်းမႃးလိူဝ်ၵူႈပီ။ ၵူၺ်းၵႃႈ ယႃႈမဝ်းၵမ် ယႃႈၾိၼ်ႇ ယႃႈမႃႉ ယႃႈဢၢႆႉသ် ယႃႈႁူဝ်သၼ်ႇ ၸိူဝ်းၼႆႉ လိူင်ႇၼမ်မႃးလိူဝ်ၵူႈပီ ဝႃႈၼႆ။ ဢိင်ၼိူဝ်ယႃႈမဝ်းၵမ်မိူင်းတႆး လိူင်ႇၼမ်သေ ၸုမ်းယိပ်းၵွင်ႈၵၢင်ႇၵိုတ်းတိုၵ်း မိူၼ်ၼင်ႇ တပ်ႉသိုၵ်းၸိုင်ႈတႆး RCSS/SSA တမ်းၽႅၼ်ၵၢၼ်သေ ၽဵဝ်ႈမူၺ်ႉမႃး။ မိူဝ်ႈပီ 2012 တူဝ်တႅၼ်းၾၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး ၾၢႆႇသိုၵ်းမၢၼ်ႈ ၾၢႆႇၸၢတ်ႈၸိုင်ႈလုမ်ႈၾႃႉ သၢမ်ၾၢႆႇ တူၵ်းလူင်းၵၼ်ၵဝ်ႈၶေႃႈ ပိူဝ်ႈတႃႇသၢၼ်မိုဝ်းၵၼ် ၽဵဝ်ႈမူၺ်ႉယႃႈမဝ်းၵမ်။ ဢၼ်မီးလွင်ႈၶွင်ႉၶမ် မိူဝ်ႈၶႃႈၶဝ်ႁဵတ်း တႃႇလွင်ႈၵႄႈၶႆၵၼ် ပၼ်ႁႃယႃႈမဝ်းၵမ်ၼႆႉၶႃႈၼေႃႈ ၽုၵ်ႇတူၼ်ႈတၢင်တႅၼ်းၼႆႉ ဢၼ်ၼၼ်ႉပဵၼ် မၼ်းၶွင်ႉၶမ်တီႈလႂ်ၼႃႇ ၶွင်ႉၶမ်တီႈလူင်ပွင်ၸိုင်ႈမၢၼ်ႈလႄႈ တင်းတပ်ႉသိုၵ်းၵမ်းလဵဝ်ၵၼ်။ ပၼ်ႁႃၼႆႉ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈပဵၼ်တပ်ႉသိုၵ်းၸိုင်ႈတႆး ဢၼ်ပဵၼ်တပ်ႉသိုၵ်းတႃႇမိူင်းတႆးႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇႁူမ်ႇလူမ်ႈ ၵဵဝ်ႇၵပ်းလူၺ်ႈတီႈၶူင်းၵၢၼ်ၼၼ်ႉၶႃႈ တီႈၵႂႃႇႁဵတ်းၼႆႉ ႁဝ်းၵေႃႈတေမီးသုၼ်ႇၶဝ်ႈႁူမ်ႈပႃးၼႆႉ ႁဝ်းသဵၵ်ႈၵၼ်ပဵၼ်ၶေႃႈထီႉၵဝ်ႈ တီႈၼႆႈ ဢၼ်ႁဝ်းၶႃႈတူၵ်းလူင်းၵဝ်ႈၶေႃႈၼၼ်ႉၶႃႈၼေႃႈ။ ပၼ်ႁႃမၼ်းၼႆႉ ၵႂႃႇၶမ်တီႈၼၼ်ႈ ယွၼ်ႉပိူဝ်ႈသင်လႄႈၼႆ တပ်ႉသိုၵ်းသမ်ႉ ဢမ်ႇၶႂ်ႈပၼ်ႁဝ်းၶဝ်ႈၼႂ်းၵၢၼ်ႁူမ်ႇလူမ်ႈ မၼ်းပဵၼ်ၵႂႃႇၶမ်ဝႆႉတီႈၼႆႈသေလႄႈ သမ်ႉဢမ်ႇမီးၾႆးၶဵဝ်မႃးတီႈလူင်ပွင်ၸိုင်ႈမၢၼ်ႈၶႃႈၼႃႇ။ ပၼ်ႁႃယႃႈမဝ်းၵမ်ၼႂ်းၸိုင်ႈတႆးၼႆႉ ယွၼ်ႉပိူဝ်ႈၵဵဝ်ႇၶွင်ႈၾၢႆႇတပ်ႉသိုၵ်း ပလိၵ်ႈ လူင်ပွင်ၸိုင်ႈၵမ်းသိုဝ်ႈလႄႈ တႃႇတေတီႇၽဵဝ်ႈ ႁႂ်ႈထိုင်တီႈထိုင်လႅၼ်ၼႆႉ မီးလွင်ႈၶွင်ႉၶမ်လၢႆၸိူဝ်ႉလၢႆပိူင်။ ထိုင်တီႈပေႃႈမႄႈလႆႈၶွတ်ႇၽွတ်ႈပဵၼ်မူႇပဵၼ်ၸုမ်း ၵူၼ်းၼုမ်ႇလႆႈၶွတ်ႇၽွတ်ႈပဵၼ်မူႇပဵၼ်ၸုမ်းသေ ႁူမ်ႈၵၼ်တီႇၽဵဝ်ႈ ႁႂ်ႈထိုင်တီႈထိုင်လႅၼ်။ မႂ်ႇသုင်ၶႃႈဢေႃႈ။